မႂ်ႇသုင်ပီႈၼွင်ႉၽူႈပၼ်ႁႅင်း သိုဝ်ႇၶၢဝ်ႇသျၢၼ်းမီႇတီႇယႃႇၶဝ်တင်းသဵင်ႈၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈ မႅၼ်ႈယၢမ်းၼႂ်းဝၼ်းထီႉ 2 လိူၼ်ထူၼ်ႈ 10 2025 ၼႆႉၶႃႈ။ တွၼ်ႈတႃႇၼႂ်းလၢႆးၵၢၼ်ၶၢဝ်ႇႁဝ်းၶႃႈ တွၼ်ႈၼႆႉတႄႉၵေႃႈ တေတင်းၶၢဝ်ႇငၢဝ်း ၵဵဝ်ႇၵပ်းပႃးလွင်ႈ သိုၵ်းမၢၼ်ႈပိုၼ်ၽၢဝ်ႇဝႃႈ တိုၵ်းသိမ်းၵုမ်းၵမ်လႆႈၶိုၼ်း ဝဵင်းၵျွၵ်ႉမႄး တင်းမူတ်းယဝ်ႉၼႆၶႃႈ။ တေတင်းၶၢဝ်ႇငၢဝ်း ငဝ်းလၢႆးပၢင်တိုၵ်း တီႈဝဵင်းၵျွၵ်ႉမႄးၼႆႉသေၵေႃႈ မႃးၽၢၵ်ႇတွၼ်ႈပၼ်ပီႈၼွင်ႉၶဝ်ၵႂႃႇၼႆၶႃႈၼေႃႈ။ ၸွမ်းၼင်ႇၽွင်းယၢမ်းတေႃႈလဵဝ်ၼႆႉ တီႈဝဵင်းၵျွၵ်ႉမႄး ၸိုင်ႈတႆးပွတ်းႁွင်ႇၼႆၶႃႈ ဢၼ်တပ်ႉသိုၵ်းပလွင် TNLA ၶဝ်ၵုမ်းၵမ်ဝႆႉၼၼ်ႉ တွၼ်ႈယၢမ်းဝၢႆးဝၼ်း မိူဝ်ႈဝႃးၼႆႉ ၽၢႆႇတၢင်းသိုၵ်းမၢၼ်ႈပိုၼ်ၽၢဝ်ႇဝႃႈ ယူႇတီႈတပ်ႉမတေႃႇ တိုၵ်းသိမ်းၵုမ်းၵမ်လႆႈၶိုၼ်း ၼႂ်းဝဵင်းၵျွၵ်ႉမႄး တင်းမူတ်းယဝ်ႉၼႆၶႃႈ။ မိူဝ်ႈၼႂ်းဝၼ်းထီႉ 1 လိူၼ်ဢွၵ်ႇထူဝ်ႇပႃႇ 2025 ၼႆႉ သိုၵ်းမၢၼ်ႈသိုပ်ႇလေႃႇတိုၵ်း TNLA ဢၼ်ပႂ်ႉႁပ်ႉတိုၵ်း ၵႅတ်ႇၶႄဝႆႉယူႇ ၸွမ်းၸိူဝ်းတၢင်းၶဝ်ႈဝဵင်းၵျွၵ်ႉမႄး ၸိူဝ်းၼၼ်ႉ ႁၢဝ်ႈႁႅင်းသေလႄႈ တွၼ်ႈၶၢဝ်းယၢမ်းဝၢႆးဝၼ်းၼႆႉ ငႃးသိုၵ်းမၢၼ်ႈ ၶဝ်ႈၽႅဝ်တီႈၼႂ်းၸႄႈဝဵင်းၵျွၵ်ႉမႄးသေယဝ်ႉ ၵုမ်းၵမ်လႆႈ ဢွင်ႈတီႈလွင်ႈယႂ်ႇလၢႆလၢႆတီႈလႄႈ တင်းလုမ်းပွင်ၵၢၼ် ၵူႈလွင်ႈလွင်ႈ ၸိူဝ်းၼႆႉတင်းမူတ်း ဝႃႈၼႆၶႃႈ။ ၵူၼ်းမိူင်းၼႂ်းပိုၼ်ႉတီႈၵေႃႉၼိုင်ႈ လၢတ်ႈၼႄဝႃႈ ၸႂ်ႈယဝ်ႉၶႃႈ သိုၵ်းပလွင် TNLA လႆႈထွႆသိုၵ်းၶဝ် ပၢႆႈဢွၵ်ႇဝဵင်းၵႂႃႇတင်းမူတ်းယဝ်ႉသေလႄႈ မိူဝ်ႈဝႃးၼႆႉ ဝၢႆးဝၼ်း သိုၵ်းမၢၼ်ႈ တိုၵ်းၽွၵ်ႈၶဝ်ႈလႆႈတင်းဝဵင်းသေယဝ်ႉ လႆႈႁၼ်သၢႆသိုၵ်းမၢၼ်ႈၶဝ် ၶဝ်ႈမႃးယူႇၼႂ်းဝဵင်းယဝ်ႉ။ သိုၵ်းပလွင်ၸိူဝ်းၼၼ်ႉၵေႃႈ ယွၼ်ႉပိူဝ်ႈဢမ်ႇၸၢင်ႈသိုပ်ႇႁပ်ႉမိုဝ်းတိုၵ်း ၸွမ်းသိုၵ်းမၢၼ်ႈလႆႈယဝ်ႉလႄႈ ႁူႉတၵ်းၵႃႈလႆႈ ၸုၼ်ႉပွႆႇၽႃႈ ထွႆဢွၵ်ႇတၢင်းဝၢၼ်ႈပၢင်ႁူၵ်း ဢၼ်မီးၽၢႆႇဢွၵ်ႇဝဵင်းၵျွၵ်ႉမႄးၼၼ်ႉယဝ်ႉၼႆၶႃႈ။ တေႃႈလဵဝ်ၼႆႉ ၸွမ်းၽၢႆႇၼွၵ်ႈဝဵင်းၸိူဝ်းၼၼ်ႉတႄႉၵေႃႈ မၢင်ပိုၼ်ႉတီႈၵေႃႈ တိုၵ်ႉပဵၼ်ပၢင်တိုၵ်းဝႆႉယူႇ လၢတ်ႈၼႄၼင်ႇၼႆ။ ဝၢႆးသေသိုၵ်းမၢၼ်ႈ ၶိုၼ်းၵုမ်းၵမ်လႆႈၶိုၼ်းဝဵင်းၵျွၵ်ႉမႄးယဝ်ႉၼၼ်ႉ ၼႂ်းဢမ်ႇႁိုင်သင်ၼႆႉ ၸၢင်ႈတေသိုပ်ႇႁၢင်ႈႁႅၼ်းသိုၵ်းၶဝ် တီႈၵျွၵ်ႉမႄးသေယဝ်ႉ ၸၢင်ႈတေၶိုၼ်ႈလေႃႇတိုၵ်းသိမ်းဢဝ်ထႅင်ႈ ဝဵင်းသီႇပေႃႉ ၼမ်ႉသၼ်ႇ ၼမ်ႉတူႈ မိူင်းၵုတ်ႈ ၸိူဝ်းၼႆႉထႅင်ႈ ဢမ်ႇႁၢင်ႉၼႆၶႃႈ။ လွင်ႈသိုၵ်းမၢၼ်ႈ ပိုၼ်ၽၢဝ်ႇဢွၵ်ႇၶၢဝ်ႇဝႃႈ တပ်ႉသိုၵ်းႁွတ်ႈၽႅဝ်ထိုင်ဝဵင်းၵျွၵ်ႉမႄးသေလႄႈ ၵုမ်းၵမ်လႆႈတင်းဝဵင်းယဝ်ႉၼႆသေတႃႉ ၵူၺ်းၵႃႈ လၢႆးႁူဝ်ယွႆႈမၼ်းတႄႉၵေႃႈ ဢမ်ႇလႆႈလၢတ်ႈပႃးၼႆၶႃႈ။ ဢေႃႈၶႃႈ ၼႆႉၵေႃႈပဵၼ်ၶၢဝ်ႇငၢဝ်း လွင်ႈတူင်ႉၼိုင်တၢင်းသိုၵ်းမၢၼ်ႈၼႆၶႃႈ တၢင်းၽၢႆႇသိုၵ်းမၢၼ်ႈၼႆၶႃႈၼေႃႈ ဢၼ်ပဵၼ်သိုဝ်ႇၶၢဝ်ႇၵမ်ႉထႅမ်သိုၵ်းမၢၼ်ႈ တီႈၼႂ်းထႄႇလီႇၵရႅမ်ႇၶဝ်ၼၼ်ႉတႄႉၵေႃႈ ပိုၼ်ၽၢဝ်ႇႁၢႆးငၢၼ်းဝႃႈ သိုၵ်းမၢၼ်ႈၶဝ်ၼႆႉ သိမ်းလႆႈၼႂ်းဝဵင်းယဝ်ႉၼႆၶႃႈ။ ၵမ်းၼႆႉၼႆၶႃႈၼေႃႈ ၵူၼ်းမိူင်းဢၼ်ယၢမ်ႈယူႇ ပႃႈတႂ်ႈၵုမ်းၵမ်သိုၵ်းလွႆ ဢၼ်ႁဵတ်းမၢတ်ႈၽူင်တိၼ်သိုၵ်းလွႆၸိူဝ်းၼၼ်ႉတႄႉၵေႃႈ ၵႃႈတေလႆႈလၵ်ႉဢဝ်ပႅတ်ႈသေလႄႈ ၶိုၼ်းၸႂ်ႉၶိုၼ်းမၢတ်ႈပွင်တိၼ် ဢၼ်သိုၵ်းမၢၼ်ႈၶဝ်ႁဵတ်းပၼ်မိူဝ်ႈဢွၼ်တၢင်းၼၼ်ႉၵူၺ်းၼႆၶႃႈ။ မၢတ်ႈပွင်တိၼ်သိုၵ်းလွႆ ၼႂ်းၸႄႈမိူင်းလွႆၶဝ်ၼၼ်ႉတႄႉၵေႃႈ တေဢမ်ႇၸၢင်ႈၸႂ်ႉတိုဝ်းယဝ်ႉၼႆၶႃႈၼေႃႈ။ သင်ၸိူဝ်ႉဝႃႈ ၽႂ်မီးၼႆၵေႃႈ လီၽၢင်ႉသတိၵၼ်တႄႉတႄႉၼႆၶႃႈ။ ၵွပ်ႈပိူဝ်ႈဝႃႈ သိုၵ်းမၢၼ်ႈၶဝ်ၸၢင်ႈၼႄဝႃႈ ႁဝ်းပဵၼ်ၸုမ်းၵူၼ်းသိုၵ်းလွႆၼႆၵေႃႈ ၸၢင်ႈပဵၼ်လႆႈၼႆၶႃႈၼေႃႈ။ ဢၼ်ၵဵဝ်ႇၵပ်းလွင်ႈပၢင်တိုၵ်းၵၼ် ၼႂ်းၶၢဝ်းတၢင်း 2 ဝၼ်းၼႆႉသေလႄႈ ယွၼ်ႉပိူဝ်ႈပဵၼ်ပၢင်တိုၵ်းႁၢဝ်ႈႁႅင်းလႄႈ ႁဵတ်းႁႂ်ႈၾႆးမႆႈ တီႈႁဵတ်းၵၢၼ်လူင်ပွင်ၸိုင်ႈ ဢၼ်ယူႇဝႆႉပႃႈတႂ်ႈၵုမ်းၵမ်သိုၵ်းလွႆၵႂႃႇ လၢႆလၢႆဢွင်ႈတီႈၼႆၶႃႈ။ လွင်ႈဢၼ်ၾႆးမႆႈပႅတ်ႈ တီႈယူႇတၼ်းသဝ်း လုမ်းပွင်ၵၢၼ် ၵူႈလွင်ႈလွင်ႈ သိုၵ်းပလွင် TNLA တီႈၼႂ်းၸႄႈဝဵင်းၵျွၵ်ႉမႄးၼၼ်ႉ ၵူၼ်းမိူင်းၼႂ်းပိုၼ်ႉတီႈတႄႉ လၢတ်ႈဝႃႈ ၽၢႆႇတၢင်း TNLA ၵေႃႉၽဝ် ဝႃႈၼႆၶႃႈ လႆႈထုၵ်ႇၾႆးမႆႈၵႂႃႇ မိူဝ်ႈၼႂ်းဝၼ်းထီႉ 30 လိူၼ်ထူၼ်ႈ 9 2025 ၼၼ်ႉယူႇၼႆၶႃႈ။ ယွၼ်ႉၽူၼ်တူၵ်းသေလႄႈ လႆႈမွတ်ႇၵႂႃႇ ယဵၼ်ၵႂႃႇမူတ်းယဝ်ႉသေ မိူဝ်ႈၶမ်ႈသိုၼ်းၼႆႉတႄႉၵေႃႈ ၾႆးဢမ်ႇလၢမ်းမႆႈထိုင် ႁိူၼ်းပီႈၼွင်ႉႁိမ်းႁွမ်းၼင်ႇၵဝ်ႇၼႆၶႃႈ။ ၾႆးဢၼ်မႆႈၵႂႃႇ တီႈၼႂ်းဝဵင်းၵျွၵ်ႉမႄးၼႆႉၼႆၶႃႈၼေႃႈ မႆႈၵႂႃႇ လုမ်းၵႅင်ႉၶႅင်ႇယေးလႄႈ လုမ်းတတ်းသိၼ်တြႃးလႄႈ တီႈၶွၵ်ႈၶင် ယေးသၶၢၼ်း တီႈလုမ်းၽၢႆႇၶႄၾႆး ၽၢႆႇၵႃးႁူတ်းၾႆးၸိူဝ်းၼႆႉ တၢင်းၽၢႆႇသိုၵ်းလွႆၶဝ် ဢဝ်ၾႆးၸုတ်ႇၽဝ်ပႅတ်ႈမူတ်းသေလႄႈ ထွႆပၢႆႈဢွၵ်ႇၵႂႃႇ တၢင်းဝၢၼ်ႈပၢင်ႁူၵ်း ဢၼ်မီးၽၢႆႇဢွၵ်ႇဝဵင်းၵျွၵ်ႉမႄးၼၼ်ႉၼႆၶႃႈ။ တူၺ်းတႄႉၵေႃႈ ၶဝ်လႅပ်ႈတေၶိုၼ်းဢၢၼ်းၵႂႃႇ တၢင်းဝဵင်းသီႇပေႃႉၶႃႈယဝ်ႉၼႆၶႃႈၼေႃႈ။ မိူၼ်ၼင်ႇ ၼႂ်းဝဵင်းၸိူဝ်းၶဝ်ၵႆႉတူင်ႉၼိုင် ပႂ်ႉၵူတ်ႇထတ်းၸိူဝ်းၼၼ်ႉၵေႃႈ ႁေႃႈလူတ်ႉၶိူင်ႈသေ ၵႂႃႇလႄႇတူၺ်း ဢမ်ႇႁၼ်မီးသေတီႈၼႆၶႃႈ။ လွင်ႈတုမ်ႉတိူဝ်ႉ ႁဝ်းၶႃႈၵူၼ်းမိူင်းၼႆႉၵေႃႈ ၸူဝ်ႈသိုၵ်းလွႆမႃးသိမ်းလႆႈဝဵင်းၸိူဝ်းၼႆႉ ႁဝ်းၶႃႈဢမ်ႇမီးလွင်ႈထၢင်ႇႁၢင်ႈလွတ်ႈလႅဝ်းသင် လွင်ႈၵတ်းယဵၼ်ၵေႃႈဢမ်ႇမီးသင်ၶႃႈ။ ၵၢၼ်တႃႇတေႁႃလဵင်ႉတွင်ႉၵေႃႈ ဢမ်ႇၸၢင်ႈႁဵတ်းလီလီ ငိုၼ်းၵေႃႈႁႃယၢပ်ႇ ၾႆးၾႃႉၵေႃႈၵွႆ လႅပ်ႈၾူၼ်းၵေႃႈဢမ်ႇမီး ၵၢၼ်တိတ်းတေႃႇၵၼ်ယၢပ်ႇဝႆႉၶႃႈဢေႃႈ ဝႃႈၼႆ။ ဢေႃႈၶႃႈ ၼႆႉၵေႃႈပဵၼ်ငဝ်းလၢႆးတီႈဝဵင်းၵျွၵ်ႉမႄးၼႆၶႃႈၼေႃႈ။ ၽၢႆႇတၢင်းသိုၵ်းမၢၼ်ႈ ၶိုၼ်းသိမ်းလႆႈၵႂႃႇၶိုၼ်းသေလႄႈ တၢင်းၽၢႆႇသိုၵ်းလွႆ TNLA ၶဝ်ၼႆႉ ထွႆဢွၵ်ႇၵႂႃႇတၢင်းၽၢႆႇဢွၵ်ႇဝဵင်းၵျွၵ်ႉမႄးၸိူဝ်းၼႆႉ ဝႃႈၼႆၶႃႈ။ ငဝ်းလၢႆးတေပဵၼ်ၸိူင်ႉႁိုဝ်ထႅင်ႈၼႆၵေႃႈ ဢွၼ်ၵၼ်ပၵ်းတႃပႂ်ႉတူၺ်းၵႂႃႇၼႆၶႃႈၼေႃႈ။ တၢင်းၽၢႆႇသိုၵ်းမၢၼ်ႈ တေၶိုင်ၸိူင်ႉႁိုဝ်ထႅင်ႈ ႁဝ်းၶႃႈၵေႃႈ လူဝ်ႇလႆႈပႂ်ႉတူၺ်းထႅင်ႈၼႆၶႃႈၼေႃႈ။ တေသိုပ်ႇတူင်ႉၼိုင်ၵႂႃႇတၢင်းလႂ်ထႅင်ႈၼႆၵေႃႈ ဢွၼ်ၵၼ်ပႂ်ႉတူၺ်းထႅင်ႈၼႆၶႃႈ။ ယွၼ်ႉပိူဝ်ႈပၢင်တိုၵ်းတင်းသွင်ၽၢႆႇသေလႄႈ ႁဵတ်းႁႂ်ႈမီးၵူၼ်းပၢႆႈၽေး တီႈဝဵင်းၵျွၵ်ႉမႄး လူဝ်ႇတၢင်းၸွႆႈထႅမ် ၶဝ်ႈၼမ်ႉတၢင်းၵိၼ်တင်းၼမ်ၼႆၶႃႈ။ ဝၢႆးသေသိုၵ်းမၢၼ်ႈသိမ်းလႆႈယဝ်ႉၼႆၶႃႈ ၸွင်ႇၵူၼ်းမိူင်းသမ်ႉ တေဢွၼ်ၵၼ်ႁတ်းပွၵ်ႈမိူဝ်းယူႇၶိုၼ်းႁိူၼ်းၵမ်းသိုဝ်ႈ ဢၼ်ၼႆႉၵေႃႈ တေလႆႈဝူၼ်ႉထႅင်ႈၵမ်းၼိုင်ႈယူႇၼႆၶႃႈ။ သိုၵ်းမၢၼ်ႈသမ်ႉ ၸွင်ႇတေပၼ်ၵူၼ်းမိူင်းမိူဝ်းယူႇၶိုၼ်းၵမ်းလဵဝ်ႁိုဝ် ဢၼ်ၼႆႉၵေႃႈ လူဝ်ႇလႆႈပႂ်ႉတူၺ်းထႅင်ႈၵွၼ်ႇၼႆၶႃႈၼေႃႈ။ ပေႃးဝႃႈဢမ်ႇလႆႈမိူဝ်းယူႇၶိုၼ်းၵမ်းလဵဝ်ၼႆတႄႉၵေႃႈ ၵူၼ်းမိူင်းၼႆႉ တေယၢပ်ႇၵိၼ်းၸႂ်ထႅင်ႈၼႆၶႃႈ။ ၼႂ်းဝၼ်းထီႉ 1 လိူၼ်ဢွၵ်ႇထူဝ်ႇပႃႇၼႆႉ သိုၵ်းမၢၼ်ႈၸတ်းသၢႆသိုၵ်း မုင်ႈၼႃႈၶဝ်ႈလုမ်းတိုၵ်း ဝဵင်းၵျွၵ်ႉမႄး ႁၢဝ်ႈႁႅင်းၼႆႉၼေႃႈ။ တင်းသွင်ၽၢႆႇပဵၼ်ပၢင်တိုၵ်းၵၼ်ဝႆႉသေတႃႉ ၵူၼ်းမိူင်းၼႂ်းပိုၼ်ႉတီႈ ဢမ်ႇပႆႇၸၢင်ႈပွၵ်ႈၶိုၼ်းႁိူၼ်းယေးၽႂ်မၼ်း။ လွင်ႈလွတ်ႈၽေး ဢမ်ႇၸၢင်ႈႁဵတ်းၵၢၼ်ႁႃၵိၼ်လဵင်ႉတွင်ႉလီငၢမ်း ၶူဝ်းၶွင်ၵိၼ်ယႅမ်ႉၵေႃႈ ႁႃသိုဝ်ႉယၢပ်ႇၼႆၶႃႈ။ ၵူၼ်းမိူင်းဝဵင်းၵျွၵ်ႉမႄးလႄႈ ၸိူဝ်းယူႇၸွမ်းသၢပ်ႇဝဵင်းၵျွၵ်ႉမႄး ဢွၼ်ၵၼ်လႆႈငိူင်ႉပၢႆႈၽေးပၢင်တိုၵ်းသေ ၵႂႃႇယူႇသဝ်းဝႆႉ ဢွင်ႈတီႈဢၼ်လွတ်ႈၽေး မၢၵ်ႇၵွင်ႈ တီႈႁၢင်ႇၵႆပိုၼ်ႉတီႈပဵၼ်ပၢင်တိုၵ်းၸိူဝ်းၼၼ်ႉ ၸူဝ်ႈၶၢဝ်းသေလႄႈ ယၢမ်းလဵဝ်ၼႆႉ ၵူၼ်းၸိူဝ်းငိူင်ႉဝႄႈပၢင်တိုၵ်း ႁူမ်ႈၵၼ်ယူႇၸွမ်းၵၼ်ဝႆႉ တေမီးယူႇမွၵ်ႈ 800 ၵေႃႉယဝ်ႉၼႆ။ ၼၢင်းယိင်း ဢႃႇယု 40 ပီပၢႆ ၵေႃႉယူႇဝႆႉၼႂ်းၸႄႈဝဵင်းၵျွၵ်ႉမႄး ႁဵတ်းၵၢၼ်ၸွႆႈထႅမ်ၵူၼ်းပၢႆႈၽေးပၢင်တိုၵ်း လၢတ်ႈၵႂႃႇတၢင်းသိုဝ်ႇၶၢဝ်ႇၽူႈတွႆႇႁွၵ်ႈၶဝ်ဝႆႉၼင်ႇၼႆ။ ၸိူဝ်းႁဝ်းပီႈၼွင်ႉဝၢၼ်ႈၼွင်ၵႂၢင်ၼႆႉၶႃႈ ယၢပ်ႇလွင်ႈၵိၼ်ယႅမ်ႉၶႃႈ။ ၼႂ်းဝဵင်းၵေႃႈ ပႆႇၸၢင်ႈၶဝ်ႈမိူဝ်းၶႃႈ၊ ပိူၼ်ႈပႆႇပၼ်မိူဝ်းယူႇၶိုၼ်း။ မိူဝ်ႈလဵဝ်ၼႆႉ လႆႈမႆႈၸႂ်တႃႇဢၼ်ၶမ်ဝႆႉၼႂ်းဝဵင်းၸိူဝ်းၼၼ်ႉၶႃႈ။ မိူဝ်ႈၼႂ်းဝၼ်းထီႉ 1 လိူၼ်ထူၼ်ႈ 10 2025 ၼႆႉ ၸုမ်းၽၢႆႇၸွႆႈထႅမ်ၶဝ် တေဢွၼ်ၵၼ်မိူဝ်းႁပ်ႉပီႈၼွင်ႉဝၢၼ်ႈၶူဝ်မုင်း ဢွၵ်ႇမႃးၶႃႈ။ ဢေႃႈၶႃႈ ၼႆႉၵေႃႈပဵၼ်ငဝ်းလၢႆးၵူၼ်းပၢႆႈၽေးသိုၵ်း တီႈဝဵင်းၵျွၵ်ႉမႄးၼႆႉၶႃႈၼေႃႈ။ ယွၼ်ႉပိူဝ်ႈပၢင်တိုၵ်းတင်းသွင်ၽၢႆႇသေလႄႈ ၵူၼ်းမိူင်းၼႆႉၵေႃႈ ပႆႇၸၢင်ႈပွၵ်ႈၶိုၼ်းႁိူၼ်းယေးၼႆၶႃႈ။ သိုပ်ႇသေၼႆႉၶႃႈ ၶိုၼ်းမႃးထွမ်ႇတူၺ်းၶၢဝ်ႇငၢဝ်း ၵဵဝ်ႇၵပ်းဝႆႉလွင်ႈ ၵူၼ်းပၢႆႈၽေးသိုၵ်း တီႈဝဵင်းၽၢႆၶုၼ် ပွၵ်ႈမိူဝ်းၶိုၼ်းႁိူၼ်း မႆႈၸႂ်လွင်ႈႁူမ်ႇလူမ်ႈ ယွၼ်ႉပိူဝ်ႈမၢၵ်ႇမႅင်းၽင်လိၼ်လိူင်ႇၼမ်ၼႆၶႃႈ။ ဝၢႆးလင်ၸုမ်းလုၵ်ႉၽိုၼ်ႉထွႆဢွၵ်ႇဝဵင်းၽၢႆၶုၼ်ယဝ်ႉ သိုၵ်းမၢၼ်ႈႁူမ်ႈတင်းၸုမ်းသိုၵ်းပျီႇတူႉၸိတ်ႉ ၶဝ်ႈပၵ်းတပ်ႉၼႂ်းဝၢၼ်ႈသေလႄႈ ၸႂ်ႉၵူၼ်းပၢႆႈၽေးသိုၵ်း ၸိူဝ်းပၢႆႈသွၼ်ႈယူႇသဝ်းဝႆႉၸွမ်းဝဵင်းပၢင်လွင်း ယွင်ႁူၺ်ႈ သီႇသႅင်ႇ ဢွၼ်ၵၼ်ပွၵ်ႈမႃးယူႇႁိူၼ်းၶိုၼ်းၽႂ်မၼ်းၼႆၶႃႈ။ ယၢမ်းလဵဝ်ၼႆႉ ၵူၼ်းပၢႆႈၽေးသိုၵ်း ဢွၼ်ၵၼ်ပွၵ်ႈမိူဝ်းၶိုၼ်းႁိူၼ်းယေးၽႂ်မၼ်းယဝ်ႉသေတႃႉ ယွၼ်ႉဢမ်ႇမီးၸုမ်းလႂ် မႃးၽဵဝ်ႈပၼ်မၢၵ်ႇမႅင်း ဢၼ်ၵိုတ်းၶၢင်ႉဝႆႉ ၽွင်းပၢင်တိုၵ်းၼၼ်ႉလႄႈ ႁဵတ်းႁႂ်ႈၵူၼ်းပၢႆႈၽေးသိုၵ်း ပွၵ်ႈမိူဝ်းၶိုၼ်းႁိူၼ်းယေး ယဵပ်ႇၺႃးမၢၵ်ႇၼႆၶႃႈ။ ၼႂ်းဝၼ်းထီႉ 12 လိူၼ်ထူၼ်ႈ 9 2025 ၵူၼ်းဝၢၼ်ႈၼႃးႁီး ၸႄႈဝဵင်းၽၢႆၶုၼ် ၵႂႃႇယဵပ်ႇၺႃးမၢၵ်ႇ လူႉတၢႆထိုင်တီႈ ၽွင်းၵႂႃႇႁႃၼေႃႇ တီႈၼႂ်းႁိမ်းၸမ်ဝၢၼ်ႈၼႃးႁီးၼၼ်ႉၼႆၶႃႈ။ ၽူႈၶၢၼ်ပၢၵ်ႇ ၵေႃႁူမ်ႈသၢင်ႈၵူၼ်းၼုမ်ႇတႆးၽၢႆၶုၼ် လၢတ်ႈဝႃႈ ပဵၼ်သွင်ၵေႃႉပီႈၼွင်ႉ ၽွင်းၵႂႃႇႁႃၼေႃႇ ၵႂႃႇႁႃႁဵပ်းတီႈၼႂ်းထိူၼ်ႇၶႃႈ ၵႂႃႇယဵပ်ႇၺႃးမၢၵ်ႇတၢႆထိုင်တီႈၵမ်းလဵဝ်ၶႃႈ။ ၵူၼ်းမိူင်းၼႂ်းပိုၼ်ႉတီႈ ၸိူဝ်းပွၵ်ႈယူႇႁိူၼ်းၶိုၼ်း ၵႆႉလႆႈၺႃးမၢၵ်ႇမႅင်းၼႃႇၶႃႈ။ မၢၵ်ႇမႅင်းလိူင်ႇၼမ်ၼႃႇ ၵႆႉႁၼ်ၼႂ်းထိူၼ်ႇ ၼႂ်းသူၼ် ၼႂ်းၼႃး ဢမ်ႇႁူႉဝႃႈပဵၼ်မၢၵ်ႇၸုမ်းလႂ်ၵၢင်ဝႆႉၼႆၶႃႈ။ သွင်ၵေႃႉပီႈၼွင်ႉ ဢၼ်ယဵပ်ႇၺႃးမၢၵ်ႇသေလႄႈ လူႉတၢႆၼၼ်ႉ ပဵၼ်ၸၢႆးပျႃး ဢႃႇယု 36 ပီ လႄႈ ၸၢႆးၸိၵ်းတႃႉ ဢႃႇယု 39 ပီ မီးလုၵ်ႈသၢမ်ၵေႃႉၼႆၶႃႈ။ ၵူၼ်းမိူင်းၸိူဝ်းပၢႆႈၽေးသိုၵ်း ပွၵ်ႈမိူဝ်းၶိုၼ်းၼၼ်ႉ ၵမ်ႈပႃႈၼမ် ပဵၼ်ၵူၼ်းႁဵတ်းယူႇၼႂ်းသူၼ်ႁႆႈၼႃး ယွၼ်ႉပိူဝ်ႈၵႆႉႁၼ်မၢၵ်ႇမႅင်းလႄႈ လႆႈၽၢင်ႉၵႂႃႇၽၢင်ႉမႃး ယၢပ်ႇၽိုတ်ႇၵိၼ်းၸႂ် တႃႇႁႃၵိၼ်လဵင်ႉတွင်ႉၼႆၶႃႈ။ ၵူၼ်းၸၢႆးပၢႆႈၽေးသိုၵ်း လၢတ်ႈၵႂႃႇတၢင်းသိုဝ်ႇၶၢဝ်ႇ ၽူႈတွႆႇႁွၵ်ႈၶဝ်ဝႃႈ လႆႈႁႃၵိၼ်လဵင်ႉတွင်ႉ ၼႂ်းသူၼ်ၼႂ်းႁႆႈၵူၺ်းလႄႈ ပေႃးဝႃႈဢမ်ႇၵႂႃႇသူၼ်ၵေႃႈ ဢမ်ႇၸၢင်ႈႁႃၵိၼ်လဵင်ႉတွင်ႉသင် လႆႈၽၢင်ႉၵႂႃႇၽၢင်ႉမႃးဢဝ်ၵူၺ်း ဝႃႈၼႆၶႃႈ။ ယွၼ်ႉပိူဝ်ႈၼႂ်းပိုၼ်ႉတီႈ မၢၵ်ႇမႅင်းၽင်လိၼ်လိူင်ႇၼမ်လႄႈ ယူႇတီႈၵူၼ်းမိူင်း တေၵႂႃႇလႂ်မႃးလႂ်ၵေႃႈ ထုၵ်ႇလီၽၢင်ႉယႂ်ႇယႂ်ႇၼမ်ၼမ်သေ ဝႆႉသတိတႃႇသေႇ။ ဝၢႆးလင်ပၢင်တိုၵ်းယဝ်ႉ မၢၵ်ႇဢၼ်ပႆႇတႅၵ်ႇ တေၸၢင်ႈၵိုတ်းယူႇတင်းၼမ်။ သင်ၸိူဝ်ႉႁၼ်မႅၼ်ႈၸိုင် ထုၵ်ႇလီယူႇႁၢင်ႇၵႆလႄႈ ငိူင်ႉဝႄႈ ၼႂ်းႁႂ်ႈၸႅင်ႈၽူႈမီးပုၼ်ႈၽွၼ်း ၼႂ်းပိုၼ်ႉတီႈ မႃးပူတ်းပၼ်ၸဵမ်ၸိူဝ်းၼႆႉ ၸုမ်းၵေႃႁူမ်ႈသၢင်ႈၵူၼ်းၼုမ်ႇတႆးၽၢႆၶုၼ် ပၼ်ၽၢင်ႉဝႆႉၼင်ႇၼႆ။ လိူဝ်သေၼၼ်ႉ ႁိူၼ်းယေးၵူၼ်းပၢႆႈၽေးသိုၵ်း ၺႃးယႃႉသွၵ်ႈတဝ် ဢဝ်ၵႂႃႇၶူဝ်းၶွင်ဢၼ်မီးၵႃႈၶၼ် ၽွင်းၵူၼ်းမိူင်းပွၵ်ႈမိူဝ်းၶိုၼ်း လႆႈႁၼ်ႁိူၼ်းပဝ်ႇၵူၺ်းယဝ်ႉသေလႄႈ ဢမ်ႇၵႃးၼႆၶႃႈ ၽွင်းပၢင်တိုၵ်းၼၼ်ႉ ထုၵ်ႇၽဝ်ဝႆႉပႃးလႄႈ ၵူၼ်းပၢႆႈၽေးသိုၵ်း ပွၵ်ႈမိူဝ်းၶိုၼ်းႁိူၼ်းယေး ဢမ်ႇမီးတီႈယူႇတၼ်းသဝ်း လႆႈၵႂႃႇယူႇၸွမ်းၵျွင်းမုၼ်ၸဝ်ႈ ၸိူဝ်းၼႆႉၵေႃႈ မီးတင်းၼမ်ၼႆၶႃႈ။ ၵူၼ်းပၢႆႈၽေးသိုၵ်း ၼႂ်းၸႄႈဝဵင်းၽၢႆၶုၼ် မိူၼ်ၼင်ႇ ဝၢၼ်ႈလွႆပဝ်း ၼမ်ႉသွင်ၶႄး လႃးႁႄႇ ၼႃးၵူင်း ယွင်မူၼ်ႇ ဝၢၼ်ႈလွႆပူၵ်ႇ တွင်ႇပူဝ်ႇၵီး ၸၢင်ႉၽိူၵ်ႇ ငႃးမူး လႄႈ ၵူၼ်းပၢႆႈၽေးသိုၵ်း ၼႂ်းၸႄႈဝဵင်းယွင်ႁူၺ်ႈ မိူၼ်ၼင်ႇ ဝၢၼ်ႈလိၼ်ပုၵ်ႇတႅၵ်ႇ လွႆလူင် ၸိူဝ်းၼႆႉ ႁူဝ်ၵူၼ်းမီးၸမ်မိုၼ်ႇ ဢွၼ်ၵၼ်ပူၵ်းပွင်ၶိုၼ်းႁိူၼ်းယေး ဝႃႈၼႆၶႃႈ။ တႄႇၼႂ်းႁူဝ်ပီ 2025 မႃး တေႃႇပေႃးထိုင် လိူၼ်ၵျူႇလၢႆႇၼႆႉ သိုၵ်းမၢၼ်ႈ တင်းၸုမ်းသိုၵ်းပျီႇတူႉၸိတ်ႉပဢူဝ်း PNO ႁူမ်ႈၵၼ်သေလႄႈ လေႃႇတိုၵ်းၸုမ်းလုၵ်ႉၽိုၼ်ႉ ၼႂ်းပိုၼ်ႉတီႈမႃး ႁၢဝ်ႈႁၢဝ်ႈႁႅင်းႁႅင်း။ ဝၢႆးၼၼ်ႉမႃး ၼႂ်းဝၼ်းထီႉ 7 လိူၼ်ထူၼ်ႈ 7 2025 သိုၵ်းမၢၼ်ႈပိုၼ်ၽၢဝ်ႇ ယိုတ်းၵုမ်းၵမ်လႆႈၶိုၼ်း ဝဵင်းမိူင်းပၢႆး တင်းသဵင်ႈသေလႄႈ ၸႂ်ႉၵူၼ်းမိူင်းၼႂ်းပိုၼ်ႉတီႈ ပွၵ်ႈယူႇၶိုၼ်းႁိူၼ်းၽႂ်ႁိူၼ်းမၼ်းၼႆၶႃႈ။ ဢေႃႈၶႃႈ ၼႆႉၵေႃႈပဵၼ်ငဝ်းလၢႆး တီႈၼႂ်းၸႄႈဝဵင်းၽၢႆၶုၼ်ၼႃႇၼေႃႈ။ ၵူၼ်းမိူင်းၼႆႉ ၶႂ်ႈပွၵ်ႈမိူဝ်းလႆႈ ၶႂ်ႈပွၵ်ႈမိူဝ်းၼႃႇယဝ်ႉၼႃႇၼေႃႈ။ ပွၵ်ႈမိူဝ်းယူႇယဝ်ႉၵေႃႈ သမ်ႉဢမ်ႇၵျေႃႇၸႂ်ၼၼ်ႉၶႃႈၼႃႇၼေႃႈ။ ၵူဝ်ယဵပ်ႇၺႃး မၢၵ်ႇမႅင်းၽင်လိၼ် ဢၼ်ပဵၼ်မၢၵ်ႇၽၢႆႇၸုမ်းလုၵ်ႉၽိုၼ်ႉၶဝ်ႁိုဝ် ဢမ်ႇၼၼ် ၽၢႆႇသိုၵ်းမၢၼ်ႈၶဝ်ၵၢင်ႁိုဝ် ၸဵမ်ၸိူဝ်းၼႆႉ မိူဝ်ႈၽွင်းတင်းသွင်ၽၢႆႇပဵၼ်ပၢင်တိုၵ်းၵၼ်ၼၼ်ႉၼႃႇၶႃႈ။ ဢေႃႈၶႃႈ ၵမ်းလိုၼ်းသုတ်းၼႆႉၵေႃႈ ယိၼ်းၸူမ်းၼပ်ႉယမ်ၵုင်ႇမုၼ်ထိုင် ပီႈၼွင်ႉၽူႈၵမ်ႉထႅမ်ပၼ်ႁႅင်းၶဝ်တင်းသဵင်ႈယူႇၶႃႈ။ ဢေႃႈ ယိၼ်းၸူမ်းၼပ်ႉယမ်ၼမ်သေၶႃႈ ၸၢႆးၵေႃႈလႆႈ မႂ်ႇသုင်ၶႃႈ။